ၵူၼ်းၵိူတ်ႇပီမူ ထွမ်ႇတၢင်းၼႆႉၶႃႈ။ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် တိူဝ်းတွၼ်းၶိုပ်ႈၼႃႈ မီးတိုဝ်ႉတၢင်းလႆႈၶိုၼ်ႈၸၼ်ႉၶိုၼ်ႈထၢၼ်ႈ ၶိုၼ်ႈယႂ်ႇထူး။ လၢႆးၵမ်ႉ ၼႄႉၼမ်းဢဝ် ဢၢင်ႇၸၢတ်ႈၶႅမ်ႉသႃႇ ၸႄႈၼမ်ႉဢၢပ်ႇ ႁူမ်ႈပႃးတင်း ဝူၼ်ႉလီလၢတ်ႈလီ ႁဵတ်းလွင်ႈလီလီ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 12 ပီတူဝ်သတ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ်တႃတူဝ်ႁွင်ႉၶေႃၼႆ ၵပ်းသိုပ်ႇၶဝ်ႈမႃး ၶႃႈလႆႈပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉႁဝ်းၶဝ် ၸွႆႈၵၼ်တဵၵ်းလၢႆႉတဵၵ်းသျႄးပၼ်ဢႃႇၸၢၼ်ႇဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ၶႃႈဢႃႇၸၢၼ်ႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၶႃႈဢေႃႈ။ ငဝ်းတူင်ႉတွၼ်ႈတႃႇၵူၼ်းၵိူတ်ႇ 12 ပီတူဝ်သတ်းၼႃႇ ဢႃႇၸၢၼ်ႇလႆႈလူင်းဝႆႉပၼ်တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 12 ပီတူဝ်သတ်းယဝ်ႉၶႃႈၼေႃႈ။ သင်ဝႃႈတေႃႈလဵဝ်လႆႈတူၺ်းႁၼ်ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သလႃႇတိုၼ်းလီ သလႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႇၸႃႇတႃႇ ဝူၼ်ႉထိုင်သလႃႇတိုၼ်းလီ မႂ်ႇသုင်ၶႃႈ။